မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉၶဝ်တေလႆႈငိၼ်းထွမ်ႇ ပၢင်ၵုမ်သၽႃးၸိူဝ်ႉၸၢတ်ႈ ႁပ်ႉႁွင်းမၵ်းမၼ်ႈ တႃႇတေၵႄႈလိတ်ႈပၼ်ႁႃယႃႈမဝ်းၵမ် ၼႂ်းမိူင်းႁူမ်ႈတုမ်၊ ပၢင်ၵုမ်လူင်ၵူၼ်းၼုမ်ႇ ပဵၼ်ပိုၼ်ႉထၢၼ်လွင်ႈၽွမ်ႉႁူမ်ႈၸၢဝ်းၶိူဝ်း ၸဵမ်ၸိူဝ်းၼႆႉၶႃႈဢေႃႈ။ ၸၢႆးဝၼ်းလႅင်းၶမ်း ၽူႈတႅၼ်းသၽႃးၸိူဝ်ႉၸၢတ်ႈ ပႃႇတီႇႁူဝ်သိူဝ် SNLD တၢင်ႇလၢတ်ႈတႃႇတေၵႄႈလိတ်ႈပၼ်ႁႃယႃႈမဝ်းၵမ် တီႈပၢင်ၵုမ်သၽႃးၸိူဝ်ႉၸၢတ်ႈ ႁူဝ်ပဝ်ႈသၽႃး ဢူးမၢၼ်းဝိၼ်းၶၢႆႇတၢၼ်း ႁပ်ႉႁွင်းမၵ်းမၼ်ႈ တႃႇတေၵႄႈလိတ်ႈပၼ်ႁႃယႃႈမဝ်းၵမ် ၼႂ်းမိူင်းႁူမ်ႈတုမ်ၵႂႃႇ ဝႃႈၼႆၶႃႈဢေႃႈ။ သၽႃးၸိူဝ်ႉၸၢတ်ႈၼေႃႈ တီႈၼၼ်ႈလႆႈတၢင်ႇလွင်ႈယႃႈမဝ်းၵမ် ႁႂ်ႈပၼ်ယွပ်းပၼ်ၼေႃႈ။ ၵွပ်ႈသင်ၼႆ ၼႂ်းဝဵင်းမိူင်းတႆးႁဝ်းၶႃႈၼႆႉ ၵူႈတီႈတီႈၼႆႉ ၶႂ်ႈဝႃႈၵူႈပွၵ်ႉၵူႈဝၢၼ်ႈၼႆႉ မီးတီႈၶၢႆယႃႈၼေႃႈ ၼိုင်ႈလင်ၵေႃႈ သွင်လင်ၼႃႇ လီသုတ်းၼမ်ၼႃႇၵႃႈ။ ၸိူင်ႉၼၼ်လႄႈ ၼႆႉမၼ်းပဵၼ်ၼႆ ႁႂ်ႈလႆႈယွပ်းပၼ် တီႈပၼ်ၼေႃႈ။ ႁႄႉ ဢမ်ႇၵႃးထႅင်ႈ ဢၼ်ႁၢမ်ႈ တီႈၼိုင်ႈဝဵင်းလႂ်ၼႆႉ မၼ်းမီးတီႈဢၼ်ၵႂႃႇ ပိူၼ်ႈၵႂႃႇသူႇယႃႈ ႁႂ်ႈလႆႈပဵၼ်ၸိူင်ႉၼင်ႇၵူၼ်း မိူဝ်ႈၵူၼ်းလိူင်ႇၶဝ်ၸူႉတုမ်ၵၼ် ပဵၼ်ၽုင်ပဵၼ်ၽုင်ၸိူင်ႉၼၼ် တီႈၸိူင်ႉၼၼ်ၵေႃႈ ၶႂ်ႈႁႂ်ႈဢွၼ်ၵၼ်ၽဵဝ်ႈမူၺ်ႉပႅတ်ႈ ယႃႇႁႂ်ႈလႆႈမီး ၼႆၼေႃႈ။ ယဝ်ႉၵေႃႈ ထႅင်ႈဢၼ်ႁၢမ်ႈ ႁႂ်ႈပၼ်တၢင်းႁူႉ ၵဵဝ်ႇၵပ်းလူၺ်ႈလွင်ႈၽေးယႃႈမဝ်းၵမ် ၵွပ်ႈသင်ၼႆ ဢၼ်ၼႆႉ ၽွမ်ႉလႃႈထႅင်ႈႁႂ်ႈပွၵ်ႈ လူင်ပွင်ၸိုင်ႈဢသူဝ်းယႃးၵေႃႈၼေႃႈ ၽၢႆႇႁၢၼ်ၶဝ် တမ်ႇရူတ်ႇၶဝ် ၸိူဝ်းၼႆႉၵေႃႈ ဢမ်ႇတွၼ်ႉ တူင်ႉၼိုင် ပၼ်တၢင်းႁူႉ ၵူၼ်းမိူင်းၼႆႉ ႁၼ်ၽိတ်းဝႆႉ ပိူင်ယႂ်ႇလႆႈပဵၼ်ယႃႈမႃႉၼေႃႈ ပေႃးလႆႈသူႇယႃႈမႃႉၼႆ ႁဵတ်းၵၢၼ်လႆႈ တူင်ႉၼိုင်လႆႈၼႆ ဢွၼ်ၵၼ်သွၼ်ၸိူင်ႉၼၼ်ႁႂ်ႈလႆႈ ဢဝ်မၢတ်ႈမၼ်းပဵၼ်ၽိတ်းၶဵင်ႇၶၢင်ၼႆ မၼ်းၽိတ်းဝႆႉပိူင်ဝႆႉ ၶႂ်ႈႁႂ်ႈမီးၽႅၼ်ၵၢၼ်ႁႂ်ႈလႆႈ လူင်းသပ်းလႅင်းၼႂ်းပွၵ်ႉ ၵႃႈပႃးၸိူင်ႉၼႂ်းဝၢၼ်ႈ ၸိူင်ႉၼႂ်းၸွၵ်းၼႂ်းထိူၼ်ႇၼေႃႈ ၸဵမ်မိူဝ်ႈတီႈဢၼ်ၵူၼ်းဝၢၼ်ႈႁဝ်းၶႃႈယူႇၵူႈတီႈၼႆႉၼႆႉ ၶႂ်ႈမီးၸိူင်ႉၼၼ်။ ထႅင်ႈၵမ်းလိုၼ်းတႄႉၵေႃႈ ပဵၼ်လွင်ႈဢၼ် ႁႂ်ႈၶိုၼ်းႁဵတ်းတီႈဢၼ်ပူၵ်းပွင် မူၼ်ႉမႄးတီႈဢွင်ႈတတ်းပၼ်လႆႈ ၸူးဢၼ်ၵူၼ်းထုၵ်ႇၺႃးၼေႃႈ ပဵၼ်ၶီႈၶႃႈယႃႈမဝ်းၵမ်ယဝ်ႉႁႂ်ႈလႆႈၼႆႉ ႁႂ်ႈၽဝႃႉၶဝ်ၶိုၼ်းလႆႈၸုၵ်းမၼ်ႈမႃးလႆႈၼႆႉ။ ၸၢႆးဝၼ်းလႅင်းၶမ်း တၢင်ႇလၢတ်ႈလွင်ႈတႃႇတေၵႄႈလိတ်ႈပၼ်ႁႃယႃႈမဝ်းၵမ်ၼႆႉ မိူဝ်ႈဝၼ်းထီႉ 25 လိူၼ်ၸူႇလၢႆႇ။ ဝၼ်းထီႉ 2 လိူၼ်ဢေႃးၵၢတ်ႉ ၸင်ႇၽူႈတႅၼ်းသၽႃးၶဝ် ဢုပ်ႇၵုမ်ၵၼ်ၶိုၼ်း။ ၽူႈတႅၼ်းသၽႃး ၸိူဝ်းမႃးၶဝ်ႈႁူမ်ႈပၢင်ၵုမ် 205 ၵေႃႉၼၼ်ႉ ဢွၼ်ၵၼ်တွတ်ႈၶႅပ်းၵၢင်ၸႂ် ၵမ်ႉထႅမ်ၶေႃႈတၢင်ႇလၢတ်ႈ ၸၢႆးဝၼ်းလႅင်းၶမ်း ဢၼ်ႁၼ်လီၸွမ်း မီး 200 ၶႅပ်း သၢၼ်ၶတ်း ၼိုင်ႈၶႅပ်းလႄႈ ဢမ်ႇတွတ်ႈၶႅပ်းၵၢင်ၸႂ် သီႇၵေႃႉ။ ယွၼ်ႉၼၼ် ႁူဝ်ပဝ်ႈသၽႃးၵေႃႈ ႁပ်ႉႁွင်းမၵ်းမၼ်ႈ ႁႂ်ႈလူင်ပွင်ၸိုင်ႈႁဵတ်းၵႂႃႇၸွမ်း ဝႃႈၼႆၶႃႈဢေႃႈ။ ပၢင်ၵုမ်လူင်ၵူၼ်းၼုမ်ႇ ၸၢဝ်းၶိူဝ်းပတ်းပိုၼ်ႉမိူင်းႁူမ်ႈတုမ်ၼႆႉ မိူဝ်ႈၵွၼ်ႇ ဢမ်ႇတွၼ်ႉယၢမ်ႈမီးမႃးသေပွၵ်ႈ။ တူဝ်တႅၼ်းၵူၼ်းၼုမ်ႇၶဝ် လႆႈၶတ်းၸႂ်ၶိုင်သၢင်ႈႁၢင်ႈပွင်သေ မိူဝ်ႈႁၢင်လိူၼ်ၸူႇလၢႆႇၼႆႉ ပၢင်ၵုမ်လူင်ၵူၼ်းၼုမ်ႇ ၸၢဝ်းၶိူဝ်းပတ်းပိုၼ်ႉမိူင်းႁူမ်ႈတုမ် လႆႈၸတ်းၵႂႃႇတီႈဝဵင်းပၢင်လူင် ၸိုင်ႈတႆးပွတ်းၸၢၼ်း။ တႃႇတေပွင်ပဵၼ်ၸတ်းႁႂ်ႈလႆႈ ပၢင်ၵုမ်လူင်ၵူၼ်းၼုမ်ႇၸၢဝ်းၶိူဝ်းၼႆႉ လႆႈၶတ်းၸႂ်မႃးၸိူင်ႉႁိုဝ်၊ တီႈပၢင်ၵုမ်ၼႆႉ လႆႈတႅပ်းတတ်းသင်ၵႂႃႇလၢႆလၢႆ ဢၼ်ဝႃႈၼၼ်ႉ ႁဝ်းၶႃႈတေမႃးႁၢႆးငၢၼ်းၼႄပၼ်ပီႈၼွင်ႉၶဝ်ၶႃႈဢေႃႈ။ တႃႇတေပဵၼ်မႃးလႆႈ ပၢင်ၵုမ်လူင်ၵူၼ်းၼုမ်ႇၸၢဝ်းၶိူဝ်းၼႆႉ တူဝ်တႅၼ်းၸုမ်းၵူၼ်းၼုမ်ႇၸၢဝ်းၶိူဝ်း လႆႈႁၢင်ႈႁႅၼ်းမႃး ၸဵမ်မိူဝ်ႈပီ 2012 တႃႇလႆႈၸတ်းႁဵတ်းပၢင်ၵုမ် တီႈဝဵင်းပၢင်လူင် ၼႂ်းဝၼ်းထီႉ 27 တေႃႇ 31 လိူၼ်ၸူႇလၢႆႇ ပီ 2016 ၼၼ်ႉ လႆႈသူင်ႇၶၢဝ်ႇလႄႈ ယိုၼ်ႈလိၵ်ႈမွၵ်ႇထိုင် လူင်ပွင်ၸိုင်ႈမိူင်းတႆး ဢိၵ်ႇၸဝ်ႈၼႃႈတီႈ ၵူႈၽၢႆႇၽၢႆႇဝႆႉ ၸဵမ်ၵွၼ်ႇၸဵမ်လႆသေတႃႉ ဝၼ်းႁၢင်ႈႁႅၼ်းပၢင်ၵုမ် ဝၼ်းထီႉ 25 ၼၼ်ႉၸင်ႇ ၽၢႆႇလူင်ပွင်ၸိုင်ႈမိူင်းတႆး သူင်ႇလိၵ်ႈၸူးၸုမ်းၵူၼ်းၼုမ်ႇဝႃႈ ႁႂ်ႈၵိုတ်းယင်ႉဝႆႉၼႆလႄႈ ႁဵတ်းႁႂ်ႈတိုၼ်ႇသၢၼ်ႇယုင်ႈယၢၵ်ႈ ဢမ်ႇပေႃးၸႂ်။ လွင်ႈတႆး လွင်ႈၼႂ်းမိူင်းတႆးၸိူဝ်းၼႆႉ မီးတၢင်းယၢပ်ႇၽိုတ်ႇၸိူင်ႉႁိုဝ် ၶဝ်လူဝ်ႇလႆႈၸွႆႈထႅမ်မၼ်းၼေႃႈ။ ၸိူင်ႉဢၼ်လုၵ်ႈဢွၼ်ႇၶဝ်ၸိူဝ်းၼႆႉၵေႃႈ ၶဝ်မႃးႁဵတ်းပၢင်ၵုမ်ၵၼ်ၼႆၵေႃႈ တႃႇမိူဝ်းၼႃႈ တႃႇဝၢၼ်ႈမိူင်းလီဝႆႉၼႃႇၼေႃႈ။ ၵွပ်ႈဝႃႈ ၶဝ်လူဝ်ႇလႆႈၸွႆႈထႅမ်ၵၼ် ဢိမ်ႇၵႃးၼေႃႈ ငိုၼ်းတွင်းဝႃႈ တႃႇလႆႈႁူမ်ႇလူမ်ႈဝႃႈ တီႈယူႇတီႈသဝ်းၸိူဝ်းၼၼ်ႉ ၶဝ်လူဝ်ႇလႆႈၸွႆႈပၼ်တင်းမူတ်း။ ၵူၺ်းၼႃႇသေတႃႉ ဢၼ်ၶဝ်ႁဵတ်းၵႂႃႇၼႆႉၵေႃႈၼေႃႈ မၼ်းမႃးႁႄႉၵင်ႈပၼ်ၼေႃႈ ႁႂ်ႈၵူၼ်းမိူင်းႁဝ်းၽွမ်ႉၵၼ်ႁႃႉ ၼၼ်ႉၵေႃႈ ႁႂ်ႈၸၢဝ်းၶိူဝ်းတၢင်ႇမဵဝ်းၸိူဝ်းၼႆႉ မႃးၵုမ်းၵၼ်ႁေၼေႃႈ မႃးႁူမ်ႈၵၼ်ႁေ မႃးဢုပ်ႇၵၼ်ၼႆႉ ၶဝ်ဢမ်ႇၸိူၵ်ႈလႆႈႁႃႉၼႆ ႁဝ်းၼေႃႈ ဝူၼ်ႉတူၺ်းၸိူင်ႉၼၼ်ၼေႃႈ။ ၽၢႆႇတၢင်းၼႂ်းလႄႈ ၵၢၼ်ႁဝ်းၶႃႈၼႆႉ မၼ်းၵေႃႈ ပေႃးတူဝ်ႈတၼ်းဝႆႉမူတ်းဢႃႈၶႃႈလူး။ ၼၼ်ႉၸဵမ်ၵႃႈ ၸၢဝ်းၶိူဝ်းၵူႈၸၢဝ်းၶိူဝ်းၵေႃႈ ပေႃးမႃးမီးၽႅဝ်ဝႆႉ။ ၼၼ်ႉၸဵမ်ၵႃႈ ၼိူဝ်တၢင်းၵေႃႈ ပေႃးမီးဝႆႉၼိူဝ်ၶၢဝ်းတၢင်းဢႃႈၶႃႈလူး။ ၼၼ်ႉလႄႈ ႁဝ်းၶႃႈယုမ်ႇယမ်ဝႆႉဝႃႈ ၵႃႈတီႈလႆႈႁဵတ်းဢေႃႈၶႃႈ။ ၼၼ်ႉလႄႈ ပဵၼ်ႁိုဝ်ၵေႃႈယဝ်ႉ လုၵ်ႉတီႈၸုမ်းပွင်ၵၢၼ်ႁဝ်းၶႃႈတႄႉ ႁဝ်းၶႃႈတႅပ်းတတ်းဝႃႈ တေႁဵတ်းႁႂ်ႈမၼ်းပဵၼ်ၶႃႈဢေႃႈ။ ၵူၺ်းၵႃႈ မိူဝ်ႈႁဝ်းႁဵတ်းႁႂ်ႈမၼ်းပဵၼ်ၼႆသေတႃႉၵေႃႈ ယႃႇပေႁႂ်ႈတုမ်ႉတိူဝ်ႉ ယႃႇပေႁႂ်ႈလႆႈၼႃႇတင်းသွင်ၽၢႆႇၼႆတႄႉ ႁဝ်းၶႃႈတေလႆႈဝူၼ်ႉႁႂ်ႈႁဵတ်းၼၼ်ႉၶႃႈၼႃႇၼေႃႈ။ ပြန်လည်တင်ပြခြင်းအစီအစဉ်လေးကတော့ ဒီလောက်ပါပဲရှင်။ အားလုံးကို ကျေးဇူးအများကြီးတင်ပါတယ်။ ပဵၼ်ႁိုဝ်ၵေႃႈလီ တူဝ်တႅၼ်းၸုမ်းၵူၼ်းၼုမ်ႇၶဝ်တႄႉ လႆႈႁၢင်ႈႁႅၼ်းမႃးၸဵမ်လႂ်ယဝ်ႉလႄႈ တိုၼ်းၶတ်းၸႂ်ၸတ်းႁဵတ်းပၢင်ၵုမ်လူင်ႁႂ်ႈလႆႈ တေႃႇပေႃးယဝ်ႉတူဝ်ႈၵႂႃႇလီငၢမ်း။ တီႈပၢင်ၵုမ်လူင်ၼႆႉ မီးၸၢဝ်းၶိူဝ်း 26 ၶိူဝ်း တူဝ်တႅၼ်း 524 ၵေႃႉ၊ ၽူႈလဵပ်ႈႁဵၼ်း 86 ၵေႃႉ၊ ၽူႈလူင်ႉလႅၼ်ႇလႄႈ ၵေႃႇမတီႇပွင်ပဵၼ်ပၢင်ပွႆး ၶဝ်ႈႁူမ်ႈတင်းမူတ်း 764 ၵေႃႉ။ ၶုၼ်ဢူၵ်ႉၵႃႇ ၽူႈၼမ်းၼႃႈၸုမ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLO လၢတ်ႈဝႃႈ ပၢင်ၵုမ်လူင်ၼႆႉ လမ်ႇလွင်ႈတႃႇၸၢဝ်းၶိူဝ်း တႃႇတေယူႇၸွမ်းၵၼ်လႆႈ။ ၼႂ်းၶၢဝ်းတၢင်း 5 ဝၼ်းၼႆႉ ပိူင်လူင်ဢုပ်ႇဢူဝ်းၵၼ် လွင်ႈငမ်းယဵၼ်လႄႈ လွင်ႈၾႅတ်ႇတရႄႇ တီႇမူဝ်ႇၶရေႇသီႇ၊ လူဢၢၼ်ႇၽိုၼ်ၶူၼ်ႉၶႂႃႉ ဢၼ်ႁၢင်ႈႁႅၼ်းမႃး ႁင်းၽႂ်ႁင်းမၼ်း၊ လိူၵ်ႈဢဝ်ပၼ်ႁႃဢၼ်မိူၼ်ၵၼ်သေ ဢုပ်ႇဢူဝ်းၵၼ် ႁႃလွၵ်းလၢႆးၵႄႈလိတ်ႈ။ ၵူၼ်းၼုမ်ႇၸၢဝ်းၶိူဝ်း မႃးၶဝ်ႈႁူမ်ႈပၢင်ၵုမ်တႄႉ ႁၼ်လီၵမ်ႉထႅမ်၊ ၶႂ်ႈႁႂ်ႈၸတ်းႁဵတ်းပၢင်ၵုမ်လူင်ၵူၼ်းၼုမ်ႇၸၢဝ်းၶိူဝ်းၼႆႉၵႂႃႇတိၵ်းတိၵ်း ၶိုတ်းၶိုတ်းတမ်းတမ်း ဢမ်ႇၶၢတ်ႇဢမ်ႇႁၢႆ။ ဢေႃႈၶႃႈ ပေႃးၵေႃႇတင်ႈမိူင်းႁူမ်ႈတုမ် ၾႅတ်ႇတရႄႇၼႆႉ ၶၵ်ႉတွၼ်ႈၸၢဝ်းၶိူဝ်းၵေႃႈ တေပႃးၼႆလႄႈ ယိၼ်းၸူမ်းၸွမ်းတႄႉ ပဵၼ်ပၢင်ၵုမ်လူင် တႃႇတေႁဵတ်းသၢင်ႈပၼ်လွင်ႈၸၢဝ်းၶိူဝ်း 135 ၶိူဝ်း ဢၼ်မီးၼႂ်းမိူင်းႁူမ်ႈတုမ်ၼႆႉလႄႈ ၶွပ်ႈၸႂ်ယႂ်ႇၼမ် ပိုင်ႈဢိင်ယႂ်ႇၼမ်တႄႉၶႃႈဢေႃႈ။ မုင်ႈမွင်းဝႃႈ သုၼ်ႇလႆႈၸၢဝ်းၶိူဝ်းလဵၵ်ႉ သုၼ်ႇလႆႈၸၢဝ်းၶိူဝ်းတင်းသဵင်ႈ တေမီးလွင်ႈၽဵင်ႇပဵင်းၵၼ် ၼႆယူႇၶႃႈဢေႃႈ။ ဒီလိုမျိုး လူငယ်တွေ ဦးစားပေးပြီးလုပ်တဲ့အတွက်တော့ ဝမ်းသာတယ်။ ကိုယ်က ယွၼ်ႉၸတ်းပၼ်တႃႇၸၢဝ်းၶိူဝ်းၼႆလႄႈ ယိၼ်းၸူမ်းတႄႉတႄႉ။ ပဵၼ်ၵူၼ်းၼုမ်ႇၵေႃႉၼိုင်ႈသေ လႆႈမႃးၶဝ်ႈႁူမ်ႈၼႆၵေႃႈ ယိၼ်းၸူမ်းၶႃႈ။ ၸၢဝ်းၶိူဝ်းတင်းသဵင်ႈ တေႁူမ်ႈၵၼ်ၶတ်းၸႂ်တႃႇမိူင်းႁူမ်ႈတုမ်ၶိုၼ်ႈယႂ်ႇ။ ၶူဝ်းႁႄႈၶူဝ်းတိုၼ်း ဢၼ်ဢွၵ်ႇၼႂ်းမိူင်းရၶႅင်ႇၼႆၵေႃႈ ၶႂ်ႈႁႂ်ႈမီးၽွၼ်းလီတႃႇၸၢဝ်းၶိူဝ်းရၶႅင်ႇႁဝ်းၶႃႈ တဵမ်တဵမ်ထူၼ်ႈထူၼ်ႈၼႆဢေႃႈ။ ပတ်သက်ပြီးတော့လေ ပြည့်ပြည့်ဝဝ ခံစားချင်တယ်။ ကျွန်တော်ရဲ့ တိုင်းရင်းသားလူမျိုးစုကို ကျွန်တော် များများစားစား သိခဲ့ရတယ်၊ တွေ့ခဲ့ရတယ်။ ပြီးလို့ရှိရင် ကျွန်တော်တို့ ဘယ် လိုပြောမလဲဆိုတော့ သူတို့ရဲ့ တင်တဲ့ စာသားလေး ပေါ်မှာ ပေါ့နော်၊ တစ်မျိုးစု တစ်မျိုးစုရဲ့ အခက်အခဲတွေ ဘယ်လိုရှိတယ်။ လႆႈႁၼ်လႆႈႁူႉၸၵ်းၸၢဝ်းၶိူဝ်းတင်းၼမ်။ မိူဝ်ႈၸၢဝ်းၶိူဝ်းၶဝ် လူဢၢၼ်ႇၽိုၼ်လိၵ်ႈၼၼ်ႉ လႆႈႁူႉတၢင်းယၢပ်ႇၽိုတ်ႇၶဝ် မီးလွင်ႈတဵၵ်းတဵင်တူၺ်းၵိၼ်ၸိူင်ႉႁိုဝ် လႆႈသုမ်းဝႆႉသုၼ်ႇလႆႈသင်လၢႆလၢႆၸိူဝ်းၼႆႉၶႃႈ။ ယွၼ်ႉၼၼ် ဢိင်ၼိူဝ်ၸိူဝ်းၼႆႉသေ ၸၢဝ်းၶိူဝ်းၶဝ်ထုၵ်ႇလီႁဵတ်းသၢင်ႈၸိူင်ႉႁိုဝ် ဢၼ်ဝႃႈၼၼ်ႉ လႆႈႁူႉပွင်ႇၸႂ်မႃးတႄႉတႄႉဝႃႈဝႃႈၶႃႈဢေႃႈ။ အားလုံးစုပေါ့၊ လူမျိုးစု အားလုံး ထဲမှာက သူတို့ရဲ့ အခက်အခဲကို ကျွန်တော်က သိလိုက်တဲ့အချိန်မှာ ကျွန်တော်တို့ လူငယ်တွေ အနေနဲ့ ဘာ လုပ်သင့်တယ်၊ ဘာ ပြောသင့်တယ် ဆိုတာ၊ ဘယ်လို စည်းရုံးမှု ရှိလဲဆိုတာ ကျွန်တော် အဲ့ဒါတွေတော့ ရခဲ့ပါတယ်။ ပၢင်ၵုမ်လူင်ၵူၼ်းၼုမ်ႇၸၢဝ်းၶိူဝ်းၼႆႉ ယိူင်းဢၢၼ်းဝႆႉတေၸတ်းႁဵတ်း 5 ဝၼ်းၵူၺ်းၼႆသေတႃႉ ယွၼ်ႉဢုပ်ႇဢူဝ်းၵၼ်ဢမ်ႇယဝ်ႉတူဝ်ႈလႄႈ လႆႈသိုပ်ႇႁဵတ်းထႅင်ႈ 1 ဝၼ်း ဝၼ်းထီႉ 1 လိူၼ်ဢေႃးၵၢတ်ႉ။ တီႈပၢင်ၵုမ်လူင်ၵူၼ်းၼုမ်ႇၸၢဝ်းၶိူဝ်းမိူင်းႁူမ်ႈတုမ်ၼၼ်ႉ တူၵ်းလူင်းလႆႈၸႂ်ၵၼ်ဝႃႈ ပၢင်ၵုမ်လူင်ပၢင်လူင်ပီ 121 ၼၼ်ႉ ထုၵ်ႇလီပဵၼ်ပၢင်ၵုမ်ၵၢၼ်မိူင်း ဢၼ်ယၢင်ႈၸူးတႃႇတေတင်ႈမိူင်းႁူမ်ႈတုမ်ၾႅတ်ႇတရႄႇ ဢၼ်မီးလွင်ႈႁပ်ႉႁွင်းသုၼ်ႇလႆႈၽဵင်ႇပဵင်း သုၼ်ႇလႆႈၸတ်းသၢင်ႈႁၢင်ႈပွင်တူဝ်ၵဝ်ႇသေ ၵူၼ်းၼုမ်ႇထုၵ်ႇလႆႈၶဝ်ႈပႃး။ မိူဝ်ႈၽွင်းၵေႃႇသၢင်ႈလွင်ႈငမ်းယဵၼ်ယူႇၼၼ်ႉၵေႃႈလီ၊ မိူဝ်ႈပႆႇၽေႃႇၼမ်ႉၽေႃႇတူဝ်လႆႈပိူင်ငဝ်ႈပိုင်းမိူင်း ဢၼ်ဢဝ်ပိုၼ်ႉထၢၼ်ပိူင်ၾႅတ်ႇတရႄႇၼၼ်ႉၵေႃႈလီ၊ ၶူင်းၵၢၼ်ၶုတ်းၶူဝ်းႁႄႈၶူဝ်းတိုၼ်းတင်းသဵင်ႈ တေလႆႈၵိုတ်းဝႆႉ။ တိုင်းရင်းသားတွေ ဒီထက်ပိုပြီးတော့ စည်းလုံးချင်တယ်။ အားလုံး စည်းလုံးမှလည်း ၶႂ်ႈႁႂ်ႈၸၢဝ်းၶိူဝ်းၶဝ် ၽွမ်ႉႁူမ်ႈၵၼ်လိူဝ်ၼႆႉၶႃႈ။ ႁႂ်ႈပေႃးၽွမ်ႉႁူမ်ႈ ၸင်ႇတေလႆႈၾႅတ်ႇတရႄႇ။ ယွၼ်ႉၼၼ် ၶႂ်ႈႁႂ်ႈၸၢဝ်းၶိူဝ်းၶဝ် ႁၵ်ႉႁၵ်ႉႁွမ်ႁွမ်သေ ၽွမ်ႉႁူမ်ႈၵၼ်ၶႃႈ။ ကျမတို့က ဗဟုသုတတွေ တော်တော်များများ ရသွားပါတယ်။ ဒီက တိုင်းရင်းသားတွေနဲ့ ယွၼ်ႉလႆႈႁူႉၸၵ်းၸၢဝ်းၶိူဝ်းတင်းၼမ်လႄႈ ယိၼ်းၸူမ်းတႄႉ။ လႆႈတၢင်းႁူႉတၢင်းႁၼ်ၵေႃႈလႆႈ ၶႂ်ႈလႆႈမိူင်းႁူမ်ႈတုမ်ၾႅတ်ႇတရႄႇၶႃႈဢေႃႈ။ ဒီ ဖက်ဒရယ် ပြည်ထောင်စုကို ရရှိဖို့အတွက် ပေါ့နော်။ ကျမတို့ အများကြီး ဗဟုသုတ လည်း ရသွားပါတယ်။ ပြီးတော့ နိုင်ငံရဲ့ ဘယ်လို လႆႈတၢင်းႁူႉၼမ်တႄႉတႄႉ လႆႈႁူႉလွင်ႈငဝ်းလၢႆးမိူင်းႁဝ်း လႆႈႁူႉၸၵ်းၸၢဝ်းၶိူဝ်းလၢႆလၢႆၶိူဝ်းလႄႈ ယိၼ်းၸူမ်းတႄႉတႄႉၶႃႈ။ အစုံအစုံ ပေါ့နော်။ အဲ့လိုမျိုး လူမျိုးပေါင်းစုံနဲ့ တွေ့ရတဲ့ ညီအစ်ကို မောင်နှမ အားလုံးကို လည်း အရမ်း ဝမ်းသာပါတယ်လို့။ ပၢင်ၵုမ်ဝၼ်းလိုၼ်းသုတ်းၼၼ်ႉ ၶွတ်ႇၽွတ်ႈလႆႈၸုမ်းဢူၺ်းလီၵူၼ်းၼုမ်ႇၸၢဝ်းၶိူဝ်းပတ်းပိုၼ်ႉမိူင်းႁူမ်ႈတုမ်။ ၼႂ်းၸုမ်းၼႆႉပႃးဝႆႉ တူဝ်တႅၼ်းၸၢဝ်းၶိူဝ်း 78 ၵေႃႉ၊ ၼိုင်ႈၸၢဝ်းၶိူဝ်းလႂ်သၢမ်ၵေႃႉလႄႈ ၶေႃႇမတီႇပွင်ပဵၼ်ငဝ်ႈငုၼ်း 26 ၵေႃႉ။ လိူဝ်ၼၼ်ႉ ၶွတ်ႇၽွတ်ႈလႆႈၶေႃႇမတီႇၸဵတ်းဢၼ်၊ ၶေႃႇမတီႇၾၢႆႇႁၢင်ႈႁႅၼ်းသုၼ်ႇလႆႈၽဵင်ႇပဵင်းလႄႈ ပိူင်ငဝ်ႈပိုင်းမိူင်း၊ ၶေႃႇမတီႇၾၢႆႇလွင်ႈငမ်းယဵၼ်လႄႈ ၶိုၼ်းမႄးလီၵၼ်ၼႂ်းၸိူဝ်ႉၸၢတ်ႈ၊ ၶေႃႇမတီႇၾၢႆႇတိုၵ်းတေႃးၽဵဝ်ႈမူၺ်ႉယႃႈမဝ်းၵမ်၊ ၶေႃႇမတီႇၾၢႆႇၸၢဝ်းၶိူဝ်း ၸိူဝ်းၼႆႉၶႃႈဢေႃႈ။ ၼႂ်းၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇၼၼ်ႉ ဝၢႆးသေၼမ်ႉမၢဝ်းၼွင်းလူၼ်ႉၾင်ႇယဝ်ႉ လူတ်ႉၵႃးၾင်ႇတၢင်းမူႇၸေႊ တေၵႂႃႇတၢင်းၾင်ႇမိူင်းၶႄႇၼမ် လူတ်ႉတိတ်းမႃးလိူဝ်ၵဝ်ႇ လူတ်ႉၵပ်ႉလူတ်ႉတိတ်းယၢဝ်း ႁဵတ်းႁႂ်ႈပီႈၼွင်ႉထုင်ႉမၢဝ်း ၸိူဝ်းၵႂႃႇတႃႇပႆတၢင်းထူပ်းတၢင်းယၢပ်ႇၽိုတ်ႇ ဝႃႈၼႆၶႃႈဢေႃႈ။ ၼင်ႇၼႆမၼ်းၵေႃႈ တီႈၵႃႈ မီးၶိင်ႇၵလေး တီႈၵႃႈသီႇၶၢၼ်းၵေႃႈ ၵူၼ်းတၢင်းၵေႃႈ လဵဝ်ၵႃႈၵေႃႈ ဢူတ်းၵေႃႈ ယၢပ်ႇၸႂ် ယဝ်ႉၵေႃႈ တီႈၵွၼ်ႇၵေႃႈ တီႈၵႃႈသီႇၶၢၼ်းၵေႃႈ ၶႃႈ ဢူတ်းၵႃႈယၢပ်ႇၶႃႈ ၶႂ်ႈၶိုၼ်ႈၸွင်ႇၼႆၵေႃႈ ၶႂ်ႈတၢမ်ၶိုၼ်ႈမႃး ႁပ်ႉၶိုၼ်ႈၸွင်ႇၼႆၵေႃႈ သမ်ႉၶိုၼ်းၵႃႈဢူတ်းယဝ်ႉ မႃးလႆႈ သမ်ႉၶိုၼ်းၶဝ်ႈသဵင်ႈၵႃႈၵေႃႈ သမ်ႉၵႃႈလႆႈ ယဝ်ႉၵေႃႈ ၶဝ်ၵေႃႈလႆႈၸီႉ ၵႃႈသုင်ၶႃႈ။ ၵုၼ်မုၵ်ႉၵေႃႈ တင်းဝၼ်းတင်းဝၼ်းၶႃႈ။ ႁိူၼ်းတႄႉ ပဵၼ်ၵုၼ်မုၵ်ႉ တင်းဝၼ်းတင်းဝၼ်းၶႃႈ။ ဢေႃႈၶႃႈ။ ၶဝ်ႈႁိူၼ်းၼႃႇ။ ဢေႃႈ။ တင်းႁဝ်းမၢၼ်ႈၼွၵ်ႈၶႃႈ ႁဝ်း။ ဢေႃႈၶႃႈ ဢေႃႈၶႃႈ။ မီးႁိူၼ်းၽႃၵႂႃႇမၼ်း မီးမၢၼ်ႇမီးသင်ၼႆမၼ်း။ ဢေႃႈၶႃႈ ဢေႃႈၶႃႈ။ ၶဝ်ႈၵူႈတီႈၶႃႈ မိူၼ်ၼႂ်းဝဵင်းမၼ်း မီးမၢၼ်ႇမီးသင် ပိူၼ်ႈတေပိၵ်ႉၵႂႃႇ ၵုၼ်မုၵ်ႉတႄႉ မၼ်းၶဝ်ႈလႆႈၶႃႈ။ ဢေႃႈ ဢေႃႈ။ ဝႃႈယူႇလီၸႂ်ၵေႃႈ မၼ်းလီ ဢမ်ႇၸႅတ်ႈၶႃႈ လုၵ်ႈဢွၼ်ႇၵူၼ်းထဝ်ႈၵူၼ်း။ မႄႈၼမ်ႉမၢဝ်းၼွင်းလူၼ်ႉၾင်ႇ ၶဝ်ႈထူမ်ႈဝၢၼ်ႈလိၼ်သူၼ်ႁႆႈၼႃး ၸိူဝ်းယူႇႁိမ်းၾင်ႇၼမ်ႉမၢဝ်း မိူဝ်ႈဝၼ်းထီႉ 24 လိူၼ်ၸူႇလၢႆႇ လႆႈပိၵ်ႉဝႆႉတႃႈႁိူဝ်း။ ဝၼ်းထီႉ 27 သမ်ႉ ၼမ်ႉယွမ်းလူင်းၵႂႃႇ။ ဝၢႆးၼၼ်ႉ လူတ်ႉၵႃးတၢင်ႇၵုၼ်ႇၼမ်မႃး။ ပေႃးဝႃႈ ၵႃးမိူင်းသေ တၢင်ႇၶူဝ်းမႃး သမ်ႉမႃးၶမ် မႃးၵိူတ်ႇတီႈလႂ်မႃး ႁဝ်းတူၺ်းသေၶႃႈလူး။ ၵမ်းၼႆႉ သမ်ႉ ၶဝ်သမ်ႉမႃးဝႄႈလႄႈ ၵႃးဢႅၼ်ႇၼမ် ၵမ်းၼႆႉ သမ်ႉမႃးဝႄႈလႄႈ မၢၼ်ႈၶဝ် ၶဝ်ႈလႄႈ မၢၼ်ႈတူၺ်းသေမႃး ၵႂႃႇၽၵ်းတီႈတိူင်းလူင်ၶႃႈလူး။ လႄႈ ၵိဝ်ႇမၢၼ်ႈၶဝ် ၶဝ်လႆႈ ၶုၼ်တၵ်းၵေႃႈလႅဝ် မူၵ်ႇတႄႉၵေႃႈလႅဝ်ၶႃႈ။ ၽႂ်ၵေႃႈမႃးမႄး သမ်ႉယၢပ်ႇထိုင်လႄႈမၢၼ်ႈၼေႃႈ။ ၶုၼ်မုၵ်ႉၵေႃႈလမ် လုၵ်ႈဢွၼ်ႇၵေႃႈလမ်ၶႃႈလူး လႄႈမၢၼ်ႈၶႃႈလူး။ ပေႃးဝႃႈပိူင်သမ်ႉၶိုၼ်း ပေႃးဝႃႈ ၵႃးၶမ်လမ်မႃးလႄႈမၢၼ်ႈၼေႃႈ ၵေႃႈမႃးၵိုတ်း ၶုၼ်တၵ်းၵေႃႈၵိုတ်း ပေႃးပဵၼ်ၽိုၼ်းပဵၼ်ၾႆးမႃးလႄႈမၢၼ်ႈၼေႃႈ ၵႃးမီးတႃႇတီႇမႃး မၼ်းမႃးလႆႈၶႃႈ လွင်ႈယၢပ်ႇၽိုတ်ႇ လၢႆ ယၢင်ႇတီႈလီၶႃႈၼေႃႈ။ တေၵႂႃႇႁူင်းယႃႁိုဝ်သင်ႁိုဝ် ၸိူဝ်းၼႆႉၵေႃႈၼေႃႈ မၼ်းပဵၼ်ဢၼ်ၵႃႈယၢပ်ႇတႄႉၶႃႈ။ ၸိူဝ်းပိူၼ်ႈတေၵႂႃႇၵေႃႈ ၵႃးလႆႈပိၵ်ႉဝႆႉ ၵႂႃႇၵေႃႈဢမ်ႇလႆႈၶႃႈ။ မၼ်းမီးလွင်ႈယၢပ်ႇၸႂ်တင်းလမ်ၶႃႈ။ လွင်ႈဢၼ်ႁဝ်းတၢင်ႇဝႆႉၵေႃႈ မၼ်းတၢင်ႇထိုင်ၵူၼ်းပႃႈလိူဝ်ႁဝ်းၵေႃႈ ၶဝ်သမ်ႉဢမ်ႇပႆႇႁဵတ်းၵၢၼ်ပၼ်သင်ၶႃႈ။ ႁဝ်းၵေႃႈတၢင်ႇဝႆႉၶႃႈ။ ၵူၺ်းၵႃႈ ၵူၼ်းပႃႈလိူဝ်ႁဝ်းၵေႃႈ ဢမ်ႇပႆႇႁဵတ်းမႃး ဢမ်ႇပႆႇမႃးတူင်ႉၼိုင်ပၼ်သင်ၶႃႈ။ မီးၸိူင်ႉၼင်ႇၼႆၶႃႈ။ လူတ်ႉတၢင်ႇၵုၼ်ႇၸိူဝ်းၼႆႉ လုၵ်ႉတီႈတႃႈႁိူဝ်းၼွင်မူၼ်ႇ ၼွင်ၶူဝ် ၼွင်ယၢင်း ပၢင်ၶမ်း တိုၼ်းလူင်ၸိူဝ်းၼႆႉသေ တေၶၢမ်ႈၵႂႃႇၾင်ႇၶႄႇ။ ၾင်ႇၾၢႆႇမူႇၸေႊၼႆႉ တၢင်ႇၶဝ်ႈသၢၼ် ၵိူဝ်ဝၢၼ်ၸိူဝ်းၼႆႉသေ လူတ်ႉၾၢႆႇၾင်ႇၶႄႇသမ်ႉ တၢင်ႇမႃးၾုၼ်ႇထၢတ်ႈ တႃႇတေဢဝ်မႃးၶၢႆတၢင်းမိူင်းမၢၼ်ႈ ဝႃႈၼႆၶႃႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင်ၾၢႆႇတႆး တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉၶႃႈ တေပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ၶႃႈယိင်းၸမ်ႁွမ်လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ႁႂ်ႈပီႈၼွင်ႉၶႃႈ ယူႇလီၵတ်းယဵၼ်သေၵမ်း။ မႂ်ႇသုင်ၶႃႈ။